ဢေႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ ဢၼ်မိူဝ်ႈၼႆႉၶႃႈ ၶဝ်မႃးမီးဝႆႉတီႈႁိူၼ်းလုင်းၼုမ်ႇတႆးၵေႃႉလီ လုင်းၼုမ်ႇၵိၼ်ၶွႆၶႃႈၼေႃႈ။ မႃးႁၢင်ႈၾႆးသူဝ်ႇလႃႇ တႃႇတိုတ်ႉၼမ်ႉၶဝ်ႈၼွင်ပႃၶႃႈၼႃႇ။ သူဝ်ႇလႃႇသွင်ၶႅပ်း ႁၢင်ႈႁႅၼ်းယဝ်ႉတူဝ်ႈၵႂႃႇၼႃႇ။ ၼႆႉ ၼွင်ပႃ ႁဵတ်းပဵၼ်ထွင်ႉ ပဵၼ်ထွင်ႉၼႆႉ 12 ထွင်ႉၶႃႈၼႃႇ။ သူဝ်ႇလႃႇသွင်ၶႅပ်းၶႃႈၼေႃႈ။ တႃႇတိုတ်ႉၼမ်ႉၶဝ်ႈၼႂ်းၼွင်ပႃၼႆႉ ႁႅၼ်းဝႆႉၸိူင်ႉၼႆၼႆႉ မိူၼ်ၵၼ်ၼႆႉ မႃးၵႃႈၼႆႉၶႃႈၼေႃႈ။ ၶျၢတ်ႉၸႃႇ လူင်းမႃးၼႆႉ ဢၼ်ၼႆႉ ပီႇထီႇၶႃႈၼႃႇ ပီႇထီႇမီးၵႃႈၼႆႉ ႁူမ်ႇဝႆႉဢႃႈ ပေႃးဝႃႈမၼ်းၶဝ်ႈၽႃႉၶဝ်ႈၽူၼ်ၼႆႉ ဢဝ်လဵၵ်းႁူမ်ႇဝႆႉၶႃႈၼႃႇ။ ပီႇထီႇ ၼိုင်ႈႁူၺ်ႇ 120 ဢႅမ်ႇ သူဝ်ႇလႃႇသမ်ႉ 200 ဝတ်ႉ သွင်ၶႅပ်းၼေႃႈ ၶၼၢၼ်ႇၵၼ်မႃး။ ၼႆႉၶႃႈ မႃးၽုၺ်ႇတူၺ်းဢၼ်ၼႆႉၶႃႈၼေႃႈ။ ၼႆႉပဵၵ်ႉၵႃႇ ပီႇထီႇ မေႃႇတႃႇမၼ်း ၼႆႉၶႃႈၼႆႉ ၼႆႉ ၸၼ်ဢဝ်ၼႂ်းၼမ်ႉႁွင်ႈၶဝ်ႈဝဵင်းၼႆႉမႃးၶႃႈၼေႃႈ။ သၢႆမၼ်း လူင်းၵၼ်ၼႃႇ မေႃႇတႃႇၸုမ်ႇဝႆႉၼၼ်ႉၼႃႇၶႃႈၼႃႇ။ ၼႆႉၶႃႈၼႃႇ ၼႆႉၶႃႈ ဢဝ်သူဝ်ႇလႃႇၸၼ်ၶႃႈၼႃႇ သူဝ်ႇလႃႇၸၼ်ၶႃႈ မေႃႇတႃႇ 12 ၵူဝ်ႉ ၼိုင်ႈႁူၺ်ႇ ၼမ်ႉဢွၵ်ႇၵႃႈၼႆႉၶႃႈၼႆႉ။ မိူဝ်ႈလဵဝ်ၼမ်ႉမၼ်းတိုၵ်ႉၶုၼ်ႇၼႆႉၼႃႇ တိုၵ်ႉၸၼ်ပႅတ်ႈဝႆႉ ပႆႇဢဝ်သႂ်ႇၼႂ်းဢၢင်ႇၶႃႈၼႃႇ။ ၼမ်ႉတိုၵ်ႉၶုၼ်ႇ ဢဝ်တိုၵ်ႉ ၼမ်ႉမၼ်းပႆႇၼွၼ်းႁူၼ်းၶႃႈၼေႃႈ။ မိူဝ်ႈလဵဝ်ၼမ်ႉမၼ်းသႂ် ၸင်ႇၵွႆႈပွႆႇၶဝ်ႈၼႂ်းဢၢင်ႇၶႃႈၼႃႇ။ သူဝ်ႇလႃႇသွင်ၶႅပ်း ၼႆႉ ၼိုင်ႈၶႅပ်းၼႆႉ 200 ဝတ်ႉၶႃႈၼေႃႈ။ ႁဵတ်းပဵၼ်ရပူပ်ႉ 12 ၵူဝ်ႉ ၼမ်ႉလႆႈႁႅင်းလီၼႃႇၶႃႈ။ ပီႇထီႇ ၼိုင်ႈႁူၺ်ႇ 120 ဢႅမ်ႇၼႆႉ ပေႃးဝႃႈ ပေႃးၵၢင်ဝၼ်းတႄႉ ဢဝ်လႅတ်ႇၸၼ်တႃႇလႆႈၶႃႈၼေႃႈ။ ပေႃးၵၢင်ၶမ်ႈမႃးတႄႉ ပေႃးဢမ်ႇမီးလႅတ်ႇယဝ်ႉၼႆ မၼ်းၼမ်ၶိုၼ်းတေၸၼ်ဢဝ်ၼႂ်းပီႇထီႇၼႆႉ ႁႂ်ႈၵႂႃႇလုတ်ႇၼမ်ႉမႃးၶႃႈၼႃႇ လုတ်ႇၼမ်ႉမႃးသႂ်ႇၼွင်ပႃ 120 ဢႅမ်ႇၼႆႉ ယူႇမွၵ်ႈ 5-6 ၸူဝ်ႈမူင်းၼႆၶႃႈ ပေႃးလႅတ်ႇလီလီၶႃႈၼႃႇ။ ၵၢင်ဝၼ်းၼႆႉ မၼ်းၸၼ်ၵေႃႈၸၼ်ၼႆ ၶိုင်ႈၼိုင်ႈၵေႃႈၸၼ် ၶိုင်ႈၼိုင်ႈၵေႃႈသၢင်ႈၼႆၼႆႉ ပေႃးဢမ်ႇမီးလႅတ်ႇယဝ်ႉၼႆၵေႃႈ မၼ်းၶိုၼ်းၸၼ်ဢဝ်ၼႂ်းပီႇထီႇၼႆႉ မႃးၸူးတီႈမေႃႇတႃႇႁႂ်ႈၼႆ လုတ်ႇၼမ်ႉၶႃႈၼေႃႈ။ ဢေႃႈၶႃႈ ၼႆႉ ပေႃးပိၵ်ႉၵေႃႈ ယၢင်ႇၼႆၶႃႈၼႆႉ ပေႃးၽုၺ်ႇၵေႃႈ ၸၼ်ၵမ်းလဵဝ်။ ၼႆႉၶႃႈ လႆႈသဵင်ႈၵႃႈၾႆးၸွမ်းထႅဝ်ၶႃႈၼႆႉတႄႉ လူဝ်ႇပႂ်ႉတူၺ်းလႅတ်ႇမႃး မႃးၼၼ်ႉၵေႃႈၶႃႈ။